ၸုမ်းတူဝ်ၼပ်ႉ တီႈလူဝ်ႇလႆႈၾၢင်ႉသတိ ၼႂ်းလွင်ႈၵၢၼ်ၺႃးလႅၼ် ၵၢၼ်ၺႃးၵူတ်ႉ ၼႃႇ ၵၢၼ်ၺႃးပိူၼ်ႈႁၵ်းလင် ပဵၼ်ၸုမ်းတူဝ်ၼပ်ႉၸိူဝ်းၼႆႉၶႃႈဢေႃႈ။ 08 80 13 31 18 81 38 83 018 801 138 813 158 815 883 388 885 588။ ၸိုင်တူဝ်ၼပ်ႉၸုမ်းၸိူဝ်းၼႆႉ ပဵၼ်သီႇတူဝ်လိုၼ်းသုတ်းၼႆ တေပၼ်ၽွၼ်းလီၽွၼ်းၸႃႉ ပဵၼ်ႁၢဝ်ႈႁႅင်းတီႈသုတ်း။ ဢၼ်မီးတီႈပွင်ႇထိုင် ၵၢၼ်ၺႃးပႅတ်ႉလႅၼ် ယွၵ်ႇလႅၼ် ၵၢၼ်ၺႃးၵူတ်ႉ ၺႃးၵူင်း ၵူႈမဵဝ်း ၵၢၼ်မီးလွင်ႈသိူင်ႇသိမ်း ၵၢၼ်ပိၼ်ႇမႄးလိၵ်ႈၶေႃႈမၢႆ ဢေႇၵသၢၼ် ပပ်ႉၽိုၼ်လိၵ်ႈ ၶေႃႈမၼ်ႈၵႅၼ်ႇတင်းသဵင်ႈ လူဝ်ႇၾၢင်ႉသတိဢဝ်ဝႆႉႁႂ်ႈလီလီၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈၼႃႇ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။